ဢမ်ႇၸၢင်ႈဝႃႈၼႆႉ ဢဝ်တႆးႁဝ်းၼႆႉၵေႃႈ ယႃႇၽႂ်ယုၵ်ႉမိုဝ်းဝႆႈၼႆႉ ဢၼ်ၼင်ႇပၢၼ်ၼိုင်ႈတႄႉႁေ ၽႅၼ်ႇလိၼ်ဝႆ ၽႃႉၽၢၼ်ႇ ၽီပူင်လူင်ၶိုၼ်ႈမႃးၵေႃႈယဝ်ႉ ဢလူဝ်း သႃႇထုၶႃႈ သႃႇထုၶႃႈ ၽႅၼ်ႇလိၼ်ဝႆၶႃႈ သႃႇထုၶႃႈ ၵုင်ႇၽြႃးတြႃးၶႃႈ သႃႇထုၶႃႈ။ ၸူမ်းႁဝ်းၶႃႈ တၢင်ႇထီႇထၢတ်ႈၶႃႈ ဢိင်ႇသၼ်ႇၶႃႈ တူၺ်း ဢိင်ႇသၼ်ႇၶႃႈ ဢိင်ႇသၼ်ႇလီၼႃႇယဝ်ႉၶႃႈ သႃႇထု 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 သႃႇထု။ ၵုင်ႇၽြႃးတြႃး ၵုင်ႇၸဝ်ႈထွတ်ႈၸဝ်ႈမျၢတ်ႈၶဝ်ၶႃႈ သႃႇထုၶႃႈ။ မၼ်းပဵၼ်ၽႅၼ်ႇလိၼ်ဝႆ သမ်ႉဢွၼ်ၵႂႃႇဝႆႈသႃႇထုတိၵ်းတိၵ်း။ ၽြႃးၵေႃႈ မၼ်းၸွႆႈလႆႈယဝ်ႉ၊ ဢီႈသင်လူင်ၵေႃႈ မၼ်းၸွႆႈလႆႈယဝ်ႉ။ မႃးၼႃႈ ၵွင်းမူး ထွတ်ႈၵွင်းမူး မျၢတ်ႈပေႃးၸိင်ႇ ပေႃးပုတ်း ပေႃးပုတ်း။ သႃႇထုၶႃႈ သႃႇထုၶႃႈ ၽႅၼ်ႇလိၼ်ဝႆၶႃႈ သႃႇထုၶႃႈ။ ယွၼ်းတွင်းပၢၼ်ႇၶႃႈ။ တေတွင်းပၢၼ်ႇဢီႈသင်ဢႃႈ။ ၵေႃႈမၼ်းပဵၼ်ၽႅၼ်ႇလိၼ်ဝႆဢႃႈ။ ၼမ်ပျႃးတႄႉ။ ဢူဝ်း ဢိင်ႇသၼ်ႇ ဢိင်ႇသၼ်ႇ ဢိင်ႇသၼ်ႇလီၼႃႇ။ ဢၼ်ၼႆႉ ဢီႈသင်ၼႆႉ ႁဵတ်းၼႆ ၽိူတ်ႇတူၺ်းၼမ်ႉၼၼ်ႉ ၸႂ်ႈလူးၼႆႉ ၼမ်ႉၼႆႉ ဝိတ်ႉဢဝ်ဝိတ်ႉမႃးလူးၼႆႉၼႃႇ။ တူၺ်းၼမ်ႉၼႆႉၵေႃႈ ႁူႉဢႃႈ။ သႃႇထု မိူဝ်ႈၼႆႉပဵၼ်ဝၼ်းထီႉ 28 3 လိူၼ် ပီ 2025 ပေႃႈၸဝ်ႈသိၼ်ထမ်း ၶူးဝႃး ပေႃႈဝုၼ်းၸုင်ႇႁဝ်းၶႃႈ မႃးတၢင်ႇထီးတီႈလွႆၵေႃႇမိူင်းၼႆႉၶႃႈ။ ၵွင်းမူးဢွင်ႇပေႉဢွင်ႇမၢၼ် ယဝ်ႉၵေႃႈပဵၼ်ဝၼ်းလိူၼ်သီႇလပ်းၶႃႈ။ ဢိင်ႇသၼ်ႇၶႃႈ ဢိင်ႇသၼ်ႇၶႃႈ ဢိင်ႇပေႃးသၼ်ႇၶႃႈ။ ၼႆႉ ပေႃႈၸဝ်ႈသိၼ်ထမ်းႁဝ်း တိုၵ်ႉပၼ်တြႃးၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸွမ်းၵၼ်ဢဝ် ၸူဝ်းၵၼ်ဢဝ်သႃႇထု ၸူဝ်းၵၼ်ဢဝ်သႃႇထု ဢၼုမေႃးၸွမ်းၵၼ်သေၵမ်း ပီႈၼွင်ႉႁဝ်း။ ဢဝ်ပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် ၵတ်းယဵၼ်သၢမ်းသႃႇ မိူၼ်ၵၼ် ၵူႈၵေႃႉၵူႈၵူၼ်း။ သႃႇထု သႃႇထု ဢိင်ႇပေႃးသၼ်ႇၼႆႉၼေႃႈ။ ဢဝ်လႄႈ ယမ်ၺႃး ယႂ်ႇမႃးၵႃႈၼႆႉ ယမ်ၺႃး ဢၢႆႈပွၵ်ႈတိူဝ်ႉ ယမ်ၺႃး မီးယူႇ ဢေႃႈ ႁႂ်ႈမၼ်းပဵၼ် မီးၵမ်း ၵမ်ႈၽွင်ႈၵေႃႈ တေဢမ်ႇႁူႉတူဝ်ၼႃႇ။ ၸိူင်ႉၼၼ် တေဢမ်ႇႁူႉတူဝ်တိူဝ်းၼႃႇ။ ဢမ်ႇႁူႉတူဝ် ၵမ်ႈၽွင်ႈၵေႃႈ ဢမ်ႇႁူႉတူဝ်။ ၼၼ်ႉၼႃႇ ဝႆႉၵွၼ်ႇ ၸိူင်ႉၼၼ် ၵမ်းလဵဝ်တူၺ်း။ သႃႇထု သႃႇထု သႃႇထုၶႃႈၼေႃႈ။ ဢိင်ႇသၼ်ႇ ဢိင်ႇသၼ်ႇ ပေႃႈၸဝ်ႈသိၼ်ထမ်းႁဝ်းၶႃႈ တၢင်ႇထီးပေႃးသၼ်ႇၸိူင်ႉၼႆ ႁဝ်းၵေႃႈ ဢမ်ႇယၢႆႉပွၵ်ႈတိူဝ်းၼႃႇ။ တၢင်ႇထီးမႃးၼႆႉ လၢႆတီႈလၢႆတၢင်းၼႃႇ ဢမ်ႇလႆႈၺႃးၸိူင်ႉၼႆပွၵ်ႈတိူဝ်း။ ဢိင်ႇသၼ်ႇၼႃႇၼႃႇ။ သႃႇထုၶႃႈ သႃႇထုၶႃႈ ၵုသူဝ်ႇတၢင်းလီႁဝ်း လႆႈမိူၼ်ၵၼ်။